မႂ်ႇသုင်ပီမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶႄႇပိုၼ်ၽၢဝ်ႇဝႃႈ တေပၼ်လွင်ႈတၢင်းၸွႆႈထႅမ် ၼႂ်းတွၼ်ႈၶွင်ၵေႃႇသၢင်ႈ တီႈယူႇတၼ်းသဝ်း တွၼ်ႈတႃႇၵူၼ်းမိူင်းၶႅမ်ႇပူဝ်းတီးယႃး ဢၼ်ၺႃးၸၢၵ်ႇပၢင်တိုၵ်းၼၼ်ႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းမိူင်းဢီႇရၢၼ်းၶဝ် ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ၵွပ်ႈပိူဝ်ႈဝႃႈ ငဝ်းလၢႆးပၢႆးမၢၵ်ႈမီး တီႈၼႂ်းမိူင်းဢမ်ႇလီ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပၢႆးမၢၵ်ႈမီးဢိၼ်းတီးယႃးၼၼ်ႉၼႆ ပူၼ်ႉၸပၢၼ်ႇၵႂႃႇယဝ်ႉ ဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်းၶႄႇၶႃႈ မွၵ်ႇလၢတ်ႈၶေႃႈၵႂၢမ်း မိူဝ်ႈဝၼ်းတိတ်ႉ တီႈပူၼ်ႉမႃးၼၼ်ႉၶႃႈၼေႃႈ တီႈၼႂ်းဝဵင်းသူႇသီႇ ဝဵင်းလူင်ယူၼ်းၼၢၼ်း မိူင်းၶႄႇၼႆၶႃႈ။ မိူဝ်ႈၽွင်းတီႈႁူပ်ႉထူပ်းၵၼ်တင်း ၽွင်းလူင်ၾၢႆႇၼွၵ်ႈမိူင်းၶႅမ်ႇပူဝ်းတီးယႃးဝႃႈ ၶႄႇၼၼ်ႉ ယိၼ်းလီပၼ်လွင်ႈတၢင်းၸွႆႈထႅမ် ၾၢႆႇပၢႆးပိူင်ၵူၼ်းပၼ် ၶႅမ်ႇပူဝ်းတီးယႃးၼႆၶႃႈ။ ဢမ်ႇဝႃႈတေပဵၼ် ဢႃႇႁႃႇရတၢင်းၵိၼ် ၶူဝ်းၼုင်ႈတၢင်းဝႆ လိူဝ်သေၼၼ်ႉၵေႃႈ ၼႂ်းတွၼ်ႈၶွင်ၵေႃႇသၢင်ႈ တီႈယူႇတၼ်းသဝ်း တွၼ်ႈတႃႇၵူၼ်းမိူင်းၶႅမ်ႇပူဝ်းတီးယႃး ဢၼ်လႆႈၺႃးၸၢၵ်ႇပၢင်တိုၵ်း မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈ။ ၶႄႇလၢတ်ႈဝႃႈ ၶႄႇၼႆႉၵေႃႈ ပၵ်းတႃပႂ်ႉတူၺ်း ငဝ်းလၢႆးလွင်ႈၶဵင်ႈၶႅင် ပၼ်ႁႃပတိၶၢတ်ႈ ဝူင်ႈၵၢင်လႅၼ်လိၼ်ထႆးလႄႈတင်း ၶႅမ်ႇပူဝ်းတီးယႃးမႃး ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ။ ပေႃးယဝ်ႉၵေႃႈ ယင်းမီးယိူင်းဢၢၼ်းယိူင်းမၢႆ ပိူဝ်ႈတႃႇၸွႆႈထႅမ်ပၼ်လွင်ႈငၢႆႈလူမ် ႁႂ်ႈတင်းသွင်ပႃႈသွင်ၾၢႆႇၼႆႉ မီးလွင်ႈဢုပ်ႇဢူဝ်းၵၼ်သေၵေႃႈ ပဵၼ်မႃးလွင်ႈငမ်းယဵၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မိူဝ်ႈပူၼ်ႉမႃးၼႆႉၼႆ တင်းၾၢႆႇထႆးလႄႈတင်းၶႅမ်ႇပူဝ်းတီးယႃးၼႆႉၵေႃႈ လႆႈဢုပ်ႇဢူဝ်းတူၵ်းလူင်းၵိုတ်းတိုၵ်းၵၼ်ၵႂႃႇၼႆသေလႄႈ ယူႇတီႈၶႄႇၼႆႉၵေႃႈ ပဵၼ်ဢၼ်ယိၼ်းလီႁူမ်ၸူမ်းၸွမ်းတႄႉတႄႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဝၢႆးလင်သေ ထႆးလႄႈတင်းၶႅမ်ႇပူဝ်းတီးယႃး ပိူၼ်ႈလႆႈဢုပ်ႇဢူဝ်းတူၵ်းလူင်းၵၼ်ယဝ်ႉၼႆၶႃႈၼေႃႈ တၢင်းၾၢႆႇ ၽွင်းတၢင်ၾၢႆႇၼွၵ်ႈမိူင်းၶွင်ထႆးလႄႈတင်းၶႅမ်ႇပူဝ်းတီးယႃးၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈယူၼ်းၼၢၼ်းၶႃႈၼေႃႈ ၵႂႃႇဢုပ်ႇဢူဝ်းၵၼ် တင်းၶႄႇၼၼ်ႉၶႃႈၼေႃႈ။ ဝၢႆးလင်သေ ၽွင်းလူင်ၾၢႆႇၼွၵ်ႈမိူင်းၶွင်ၶႄႇၼႆႉ ၽိတ်ႈမွၵ်ႇႁႂ်ႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇ ဢၼ်ပဵၼ်ၽွင်းတၢင်လူင်ၾၢႆႇၼွၵ်ႈမိူင်းၶွင်ၶႄႇၼႆႉၵေႃႈ လၢတ်ႈၼႄထႅင်ႈဝႃႈၶႃႈၼေႃႈ ၶႄႇၼႆႉၼႆ ပၼ်ဢဵၼ်ပၼ်ႁႅင်းႁႂ်ႈဢႃႇသီႇယၼ်ႇၼႆႉ ဢုပ်ႇဢူဝ်းၵၼ် မီးဢီႈသင်ၵေႃႈ ဝၢႆႇၼႃႈၶဝ်ႈၸူးၵၼ် ႁဵတ်းၼႆၼေႃႈ။ ႁႅဝ်လႄႈ ၶႄႇၼႆႉၵေႃႈ မုင်ႈမွင်းဝႃႈ ၶႅမ်ႇပူဝ်းတီးယႃးၼႆႉ တေတူၺ်းလွမ်ပၼ် တေၵႅတ်ႇၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းလႄႈ ႁူင်းၵၢၼ်ႁူင်းငၢၼ်း ၶူင်းၵၢၼ်ၶွင်ၶႄႇ ဢၼ်မီးဝႆႉယူႇတီႈၼႂ်းမိူင်းၼၼ်ႉ သိုပ်ႇၵႂႃႇ ဝႃႈႁဵတ်းၸိူင်ႉၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၼႆ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းၶွင်ၶႅမ်ႇပူဝ်းတီးယႃးၼႆႉၵေႃႈ လၢတ်ႈဝႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၼၼ်ႉၼႃႇၼေႃႈ တီႈတင်းၶႄႇလႄႈတင်းလၢႆလၢႆဝၢၼ်ႈလၢႆလၢႆမိူင်း တီႈဢၼ်ၶဝ်ႈမႃးၸွႆႈဢုပ်ႇၸွႆႈလၢတ်ႈၼႂ်းၵႄႈၵၢင် ႁႅဝ်ၵေႃႈ ထိုင်တီႈၶႅမ်ႇပူဝ်းတီးယႃးလႄႈတင်းထႆး ထိုင်တီႈပေႃးၸၢင်ႈလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ ၵိုတ်းတိုၵ်းၵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ လႄႈလၢတ်ႈထႅင်ႈဝႃႈ ၾၢႆႇၶႅမ်ႇပူဝ်းတီးယႃးၼၼ်ႉၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင်တေႃႇၶႄႇ တႄႉတႄႉဝႃႈဝႃႈ ၵူႈၸိူဝ်ႉၵူႈလွင်ႈၶႃႈၼေႃႈ ဢၼ်ၸွႆႈထႅမ်ၵူႈလွင်ႈလွင်ႈ ဢၼ်ၸွႆႈထႅမ်ပၼ် ဢမ်ႇဝႃႈတေပဵၼ်လွင်ႈပၢႆးပိူင်ၵူၼ်းဝႃႈ ၼႂ်းတွၼ်ႈၶွင်ၵၢၼ်ပူၵ်းပွင်ဝၢၼ်ႈမိူင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁႅဝ်ၵေႃႈလၢတ်ႈပႃးထႅင်ႈၶႃႈၼေႃႈဝႃႈ ၶႄႇၼႆႉပဵၼ်ႁုၼ်ႈသုၼ်ႇတီႈဢၼ်လီယုမ်ႇယမ်ၼပ်ႉထိုဝ်တႄႉတႄႉ တေလႆႈဝႃႈပဵၼ်မိူင်းတီႈဢၼ်ယုမ်ႇယမ်ၼပ်ႉထိုဝ်လႄႈ ဝႆႉဝၢင်းၸႂ်လႆႈ တႄႉတႄႉဝႃႈဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၶႅမ်ႇပူဝ်းတီးယႃးတႄႉၵေႃႈ ယွင်ႈဢၢမ်းလႄႈ ယိၼ်းၸူမ်းယႂ်ႇၼမ်ထိုင်ၶႄႇၵႂႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆးၶျွင်ႈ 3 ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ဢွၼ်တၢင်းတီႈတေၵႂႃႇထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ဢၼ်ၶႄႇပိုၼ်ၽၢဝ်ႇၸွႆႈထႅမ်ပၼ် ၶႅမ်ႇပူဝ်းတီးယႃးၼႆႉၶႃႈၼႃႇ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ ဢဝ်ႁိူဝ်းမိၼ်ၶႃႈၼေႃႈ တၢင်ႇၶူဝ်းၶွင် တၢင်းၵိၼ်တၢင်းယမ်ႉဝႃႈ မူဝ်းၵႃႇတဵၼ်ႉ ႁဵတ်းၼႆ ယဝ်ႉၵေႃႈ ၽႃႈႁူမ်ႇၶူဝ်းၼွၼ်းၼႆႉမႃးယဝ်ႉၼေႃႈ။ မိူဝ်ႈလဵဝ်ၵေႃႈ ၼႂ်းတွၼ်ႈၶွင်ၵၢၼ် တႃႇတေသၢင်ႈၶိုၼ်းတီႈယူႇတၼ်းသဝ်းၼႆႉၵေႃႈ တေၸွႆႈထႅမ်ပႃးၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉႁဝ်း ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵႂႃႇတူၺ်းတၢင်းဢီႇရၢၼ်းၶႃႈ ၵမ်းၼႆႉၶႃႈ။ မိူဝ်ႈလဵဝ်ၼႆႉၼႆႉ တီႈမိူင်းဢီႇရၢၼ်းၼႆႉ မီးလွင်ႈၼႄၵၢင်ၸႂ်ၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈႁဵၼ်းဢီႇရၢၼ်းၶဝ်ၶႃႈ ဢၼ်လုၵ်ႉမႃးတီႈၸၼ်ႉၸွမ်လၢႆလၢႆတီႈၶႃႈၼေႃႈ မွၵ်ႈ 10 တီႈၸိူဝ်းၼႆႉၶႃႈၼႃႇ ၵေႃႈလုၵ်ႉၶိုၼ်ႈၼႄၵၢင်ၸႂ်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇၵူၼ်းၼႆႉၶႃႈၼႃႇ ၵႂႃႇတူၺ်းလွမ် ယဝ်ႉၵေႃႈ ၵႂႃႇဢဝ်ႁူမ်ႇလူမ်ႈၼႆၶႃႈ။ ပၢင်ၼႄၵၢင်ၸႂ်ၼႆႉတႄႉၵေႃႈ ပဵၼ်တီႈၼႂ်းဝဵင်းလူင်တေႇႁႃႇရၢၼ်းၼႆၶႃႈဢေႃႈ။ ပိုၼ်ႉတီႈၸွမ်းသီႇယႅၵ်ႈတၢင်းၽႄဝႃႈ ယဝ်ႉၵေႃႈ ႁိမ်းႁွမ်းၸၼ်ႉၸွမ်ၸိူဝ်းၼႆႉၼေႃႈ ၵေႃႈမီးၵူၼ်းဢွၵ်ႇမႃးၼႄၵၢင်ၸႂ်တင်းၼမ်ၼႆၶႃႈ။ လွင်ႈတၢင်းတီႈဢၼ်လုၵ်ႈႁဵၼ်းလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၵ်ႇမႃးၼႄၵၢင်ၸႂ်ၼႆႉတႄႉၵေႃႈ မၼ်းပဵၼ်မႃးဝၢႆးလင်သေ ၸဝ်ႈသႅင်ၸဝ်ႈလၢၼ်းၶဝ် ႁူမ်ႈတူဝ်ၵၼ်သေၵေႃႈ ၼႄၵၢင်ၸႂ်တီႈဝဵင်းလူင်တေႇႁႃႇရၢၼ်း ႁဵတ်းၸိူင်ႉၼႆဢေႃႈ။ ႁဵတ်းၼၼ်ႁေၵေႃႈ ပၢင်ၼႄၵၢင်ၸႂ်ၼႆႉ မၼ်းၵေႃႈတိူဝ်းယႂ်ႇတိူဝ်းၵႂၢင်ႈမႃးႁဵတ်းၼႆၶႃႈၼႃႇ။ ၵဵဝ်ႇၵပ်းလွင်ႈၼႆႉ ဢၼ်ပဵၼ်ၽူႈၼမ်းဢီႇရၢၼ်းၼႆႉၵေႃႈ လႆႈႁူပ်ႉထူပ်းတင်း ၸုမ်းႁဵတ်းၵၢၼ် ၵူၼ်းတီႈဢၼ်ပိူၼ်ႈမႃးၼႄၵၢင်ၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆႁေၵေႃႈ ၶဝ်ၵေႃႈလၢတ်ႈဝႃႈ တေႁႃလၢႆးတၢင်းႁေၵေႃႈ ၵႄႈလိတ်ႈလွင်ႈၶွင်ႉၶမ် လွင်ႈပၢႆးမၢၵ်ႈမီး ၼႂ်းဝၢၼ်ႈၼႂ်းမိူင်းၼႆႉ သိုပ်ႇၵႂႃႇၼႆၶႃႈ။ ၶဝ်ၼႆႉၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ႁႂ်ႈၽွင်းလူင်ၾၢႆႇၼႂ်းမိူင်းၶွင်ဢီႇရၢၼ်းၼႆႉ ႁပ်ႉထွမ်ႇသဵင်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်း ဢၼ်ၶႂ်ႈလႆႈၶႂ်ႈပဵၼ် ၽွင်းယၢမ်းမိူဝ်ႈလဵဝ်ၼႆႉႁေၵေႃႈ တေႁႃလၢႆးတၢင်းဢုပ်ႇဢူဝ်းၵၼ်ႁေ ၵႄႈလိတ်ႈၵႂႃႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ တီႈၼႂ်းမိူင်းဢီႇရၢၼ်းၼႆႉ ႁူပ်ႉထူပ်းၺႃးလွင်ႈၶွင်ႉၶမ် လွင်ႈငဝ်းလၢႆးပၢႆးမၢၵ်ႈမီး လွင်ႈႁႃၵိၼ်လဵင်ႉတွင်ႉဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉၼႆႉၵေႃႈ ဢၼ်တၢင်းၾၢႆႇ ဢၼ်ပိူၼ်ႈပၵ်းတႃတူၺ်းၼႆႉ ပိူၼ်ႈၵေႃႈဝႃႈ ဢၼ်ႁႂ်ႈလူင်ပွင်ၸိုင်ႈၼႆႉ ၶပ်းၶိုင် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ မီးလွင်ႈသိုဝ်ႉသိုဝ်ႉၸၢႆႇၸၢႆႇၽွင်ႈ။ ပေႃးဝႃႈမီးလွင်ႈသိုဝ်ႉသိုဝ်ႉၸၢႆႇၸၢႆႇၼမ်ၼႆ ငိုၼ်းၼႆႉမၼ်းၵေႃႈတေပၼ်ႇ၊ ပေႃးဝႃႈငိုၼ်းပၼ်ႇၼႆၵေႃႈ ပၢႆးမၢၵ်ႈမီးၵေႃႈတေတိူဝ်းလီမႃး ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈၼႆႉတႄႉ ႁဝ်းၶႃႈၵေႃႈတေႁၼ် မၢင်မိူင်းမၢင်မိူင်းၼႆႉ လူင်ပွင်ၸိုင်ႈပိူၼ်ႈၸႅၵ်ႇငိုၼ်းၼၼ်ႉၶႃႈၼႃႇ ပိူဝ်ႈတႃႇႁႂ်ႈၵူၼ်းမိူင်းမႃးၸၢႆႇ။ ပေႃးဝႃႈမႃးၸၢႆႇငိုၼ်းၼႆၵေႃႈ ငိုၼ်းၼႆႉမၼ်းတေပၼ်ႇၼႂ်းမိူင်း ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AFP ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉ ဢိၼ်းတီးယႃးၶႃႈၵေႃႈ ဢိၼ်းတီးယႃးၼႆႉ တေလႆႈဝႃႈသႅင်ၼႃႈ ပူၼ်ႉ ၶေႉၶႅင်ႇ ပူၼ်ႉၸပၢၼ်ႇၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၼႆႉၼေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈလဵဝ်ၼႆႉ GDP ၶွင်ဢိၼ်းတီးယႃးၼႆႉၶႃႈၵေႃႈ မၼ်းၶိုၼ်ႈႁေၵေႃႈ သႅင်ၼႃႈၶၢမ်ႈပူၼ်ႉၸပၢၼ်ႇၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိၼ်းတီးယႃးၼႆႉ ပဵၼ်ၼိုင်ႈၼႂ်းမိူင်းတီႈဢၼ်ပၢႆးမၢၵ်ႈမီးၼႆႉ ၶိုၼ်ႈယႂ်ႇမႂ်ႇသုင်ဝႆးတီႈသုတ်း ၼႂ်းလူၵ်ႈလုမ်ႈၾႃႉၵေႃႈဝႃႈလႆႈ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ GDP ၶွင်ဢိၼ်းတီးယႃးၼႆႉ 4.18 လၢၼ်ႉလၢၼ်ႉတေႃႇလႃႇဢမေႇရိၵၼ်ႇၼႆၶႃႈဢေႃႈ။ ပေႃးဝႃႈတူၵ်းငိုၼ်းထႆးၵေႃႈ မွၵ်ႈ 132 လၢၼ်ႉလၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ႁဵတ်းႁႂ်ႈဢိၼ်းတီးယႃးၼႆႉၼႆ သႅင်ၼႃႈၶၢမ်ႈပူၼ်ႉၸပၢၼ်ႇၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ် ဢိၼ်းတီးယႃးၼႆႉၵေႃႈ ၶိုၼ်ႈမႃးပဵၼ်မိူင်းတီႈဢၼ်ပၢႆးမၢၵ်ႈမီးယႂ်ႇ ပဵၼ်မၢႆထီႉသီႇ ၶွင်လူၵ်ႈလုမ်ႈၾႃႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ မီးယင်းဢၢၼ်းထႅင်ႈၶႃႈၼႃႇဝႃႈ တေဢၢၼ်းၶၢမ်ႈပူၼ်ႉၸႃႇမၼီႇၶႃႈၼေႃႈ ၽၢႆႇၼႂ်းၶၢဝ်းတၢင်း 2 ပီထိုင် 3 ပီၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉ ဢိၼ်းတီးယႃးၶဝ်ၼႆႉၵေႃႈ ၶိုၼ်ႈမႃးဝႆးႁႅင်းၼႃႇၼႆၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ မိူၼ်ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇပၵ်းတႃတူၺ်းပၢႆးမၢၵ်ႈမီးၶဝ်ၵေႃႈလၢတ်ႈဝႃႈ ပၢႆးမၢၵ်ႈမီးၶွင်ဢိၼ်းတီးယႃး ၼႂ်းပီ 2569 ဢမ်ႇၼၼ်ၵေႃႈ ပီ 2026 ၼႆႉၶႃႈၼႃႇ တေၸၢင်ႈမီး 4.51 လၢၼ်ႉလၢၼ်ႉတေႃႇလႃႇဢမေႇရိၵၼ်ႇၼႆၶႃႈ။ ပေႃးဝႃႈတူၵ်းငိုၼ်းထႆးၵေႃႈ 142 လၢၼ်ႉလၢၼ်ႉဝၢတ်ႇၼႆၶႃႈ။ ဢေႃႈ ပေႃးဝႃႈမႃးတႅၵ်ႈၼိူင်းၵၼ်တင်းၸပၢၼ်ႇၼႆၸိုင် ၸပၢၼ်ႇၼႆႉတေမီးယူႇ 4.46 လၢၼ်ႉလၢၼ်ႉတေႃႇလႃႇဢမေႇရိၵၼ်ႇ တူၵ်းငိုၼ်းထႆးၵေႃႈ 141 လၢၼ်ႉလၢၼ်ႉဝၢတ်ႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းဝွင်ႈဝၢင်းၼႆႉ ဢိၼ်းတီးယႃးၶဝ်ၼႆႉၵေႃႈ တေလႆႈဝႃႈၶိုၼ်ႈမႃးႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉ ၶဝ်ၵေႃႈမီးလွင်ႈဢွင်ႇမၢၼ် ဢၼ်ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ႁဵတ်းၼႆၶႃႈၼႃႇ။ မိူင်းမႁႃႇဢမ်းၼၢတ်ႈၶဝ်လၢႆလၢႆမိူင်းၼႆႉ ပိူၼ်ႈၵေႃႈမီးလွင်ႈၶႅင်ႇၵၼ်လၢႆလၢႆမဵဝ်းၼေႃႈ။ ဢမ်ႇဝႃႈတေပဵၼ်လွင်ႈပၢႆးမၢၵ်ႈမီး လွင်ႈပၢႆးသိုၵ်း လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈ IT လွင်ႈၶိုၼ်ႈၼိူဝ်လိူၼ်ၼိူဝ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ် လႄႈၸိူင်ႉၼႆၼႆႉၶႃႈၼႃႇ။ ပေႃးႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၼႆႉ ဢိၼ်းတီးယႃးၼႆႉ ၶဝ်ၵေႃႈမီးၵူၼ်းၵတ်ႉၶႅၼ်ႇၼမ်ႁႅင်းၼႃႇ။ ဢၼ်လွင်ႈ IT ၼႆႉၶႃႈၼႃႇ ထႅၵ်ႉၼူဝ်ႇလူဝ်ႇၵျီႇၼႆႉၼႆႉ ၵူၼ်းဢိၼ်းတီးယႃးၶဝ်ၼႆႉ ၵတ်ႉၶႅၼ်ႇတႄႉတႄႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ၸင်ႇႁူႉၶႃႈ ဢၼ်ပဵၼ်ၽူႈပွင်ၵၢၼ်ၶွင်ႁိူၼ်းသီလိူင် YouTube ၼႆႉၶႃႈ ပဵၼ်ၵူၼ်းဢိၼ်းတီးယႃးၶႃႈၼႃႇ။ ပဵၼ်ၵူၼ်းၸိူဝ်ႉသၢႆဢိၼ်းတီးယႃး တေလႆႈဝႃႈႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႄႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။